ၾၢင်ႉသတိ ၽေးၶဵၼ်ၸမ်တူဝ် ၸၢင်ႈလူႉသဵင်ႈ ထိုင်ဢသၢၵ်ႈသၢႆၸႂ် မိူဝ်ႈဢမ်ႇတၼ်းႁူႉတူဝ်။ ၸိူဝ်းၸႃႉဢၼ်ၵႆႉၵိၼ်ၼမ်ႉဢတ်းလူမ်း ဢမ်ႇၼၼ် ၼမ်ႉၶူၵ်ႉ ၼမ်ႉၵူဝ်ႇၵႃႇၵူဝ်ႇလႃႇၼၼ်ႉ သမ်ႉၶႂ်ႈၽႃႇတတ်းလႄႈ ထိုင်ဢသၢၵ်ႈသၢႆၸႂ်ၸိုင် ထွမ်ႇထွမ်ႇၶႃႈ။ မေႃယႃမိူင်းဢိၼ်ႇတိယ လႆႈႁပ်ႉၽႃႇတတ်းပၼ်ၵူၼ်းပဵၼ် ၸိူဝ်းဢၼ်ၵႆႉၵိၼ်ၼမ်ႉဢတ်းလူမ်း ဢမ်ႇၼၼ် ၼမ်ႉၵူဝ်ႇၵႃႇၵူဝ်ႇလႃႇ ၼမ်ႉၶူၵ်ႉၼၼ်ႉ ႁူပ်ႉထူပ်းႁၼ်မၢၵ်ႇႁိၼ် ၼႂ်းမၢၵ်ႇလၼ်းမၼ်းၸၢႆး တင်းၼမ် 35 လုၵ်ႈၼႆယဝ်ႉ။ ဝၼ်းထီႉ 27၊ 9 လိူၼ် 2025 ယွတ်ႈဢိၼ်း မိူဝ်ႈပီ 2018 ၼၼ်ႉ ယူႇတီႈမေႃယႃဝဵင်းႁႆႇတရပၢတ်ႇ ၸိုင်ႈမိူင်းဢိၼ်ႇတိယ လႆႈႁပ်ႉၽႃႇတတ်းပၼ် ၵူၼ်းပဵၼ်ၸၢႆးၸၢဝ်းၶိူဝ်းဢိၼ်ႇတိယ ၵေႃႉဢၼ်ၵႆႉၵိၼ်ၼမ်ႉဢတ်းလူမ်း ဢမ်ႇၼၼ် ၼမ်ႉၶူၵ်ႉ ၼမ်ႉၵူဝ်ႇၵႃႇၵူဝ်ႇလႃႇၼၼ်ႉ ၶၢဝ်းတၢင်းႁိုင်ၼၢၼ်းသေ လႆႈႁူပ်ႉထူပ်းႁၼ်မၢၵ်ႇႁိၼ် 35 လုၵ်ႈ တီႈၼႂ်းမၢၵ်ႇလၼ်းမၼ်းၸၢႆးၼၼ်ႉၼႆယဝ်ႉ။ မေႃယႃၶဝ်ၸင်ႇလၢတ်ႈဝႃႈ ယူႇတီႈႁူင်းယႃႁဝ်း လႆႈႁပ်ႉၵူၼ်းပဵၼ်ၶိုၵ်ႉၶၵ်ႉသေ လႆႈၽႃႇတတ်းပၼ်လႄႈ လႆႈႁူပ်ႉထူပ်းႁၼ်မၢၵ်ႇႁိၼ် 35 လုၵ်ႈ တီႈၼႂ်းမၢၵ်ႇလၼ်းမၼ်းၸၢႆးၼၼ်ႉၼႆယဝ်ႉ။ မၼ်းၸၢႆးၼႆႉ ယွၼ်ႉဝႃႈၵႆႉၵိၼ်ၼမ်ႉဢတ်းလူမ်း ၼမ်ႉၶူၵ်ႉ ဢမ်ႇၼၼ် ၼမ်ႉၵူဝ်ႇၵႃႇၵူဝ်ႇလႃႇၼၼ်ႉ ၼိုင်ႈဝၼ်းလႂ် မၼ်းၸၢႆးၵိၼ်ဢမ်ႇယွမ်း 3 လီႇတႃႇ ႁဵတ်းႁႂ်ႈထၢတ်ႈၵိူဝ်ဝၢၼ်ၼမ်ႁႅင်းလႄႈ ထၢတ်ႈၵူတ်ႇၽွတ်ႉၽူဝ်ႇလိတ်ႉၼၼ်ႉ ႁူမ်ႈၵၼ်သေ ႁဵတ်းႁႂ်ႈပဵၼ်မႃးၵွၼ်ႈႁိၼ်ၼၼ်ႉသေ ႁဵတ်းႁႂ်ႈလႆႈၽႃႇတတ်းၶိုၵ်ႉၶၵ်ႉၵမ်းလဵဝ်ၼႆယဝ်ႉ။ မေႃယႃၶဝ်ယင်းသိုပ်ႇလၢတ်ႈပၼ်ၾၢင်ႉဝႃႈ ၵူၼ်းၸိူဝ်းဢၼ်ၵႆႉၵိၼ်ၼမ်ႉဢတ်းလူမ်း ဢမ်ႇၼၼ် ၼမ်ႉၶူၵ်ႉ ၼမ်ႉၵူဝ်ႇၵႃႇၵူဝ်ႇလႃႇ တႃႇသေႇၼၼ်ႉ တေပဵၼ်မိူၼ်ၼင်ႇ ၼိုင်ႈ ႁိူၵ်ႇတေႁႅင်ႈ ၶဵဝ်ႈတေႁႅင်ႈ ၶဵဝ်ႈတေၾၢင်ႉ ၶဵဝ်ႈတေၸဵဝ်းႁၵ်း ၶဵဝ်ႈတေၸဵဝ်းမၢင်ႈၸဵဝ်းၵွႆၼႆယဝ်ႉ။ သွင် ၼမ်ႉၼၵ်းတူဝ်တေၶိုၼ်ႈဝႆးလႄႈ တေဢူၼ်ႈ တေႁိူဝ်ႉငၢႆႈၼႆယဝ်ႉ။ သၢမ် ယွၼ်ႉထၢတ်ႈၵိူဝ်ဝၢၼ်ၼမ်ႁႅင်းပူၼ်ႉတီႈလႄႈ တေႁဵတ်းႁႂ်ႈပဵၼ်ယဵဝ်ႈဝၢၼ်ယဵဝ်ႈၸဵမ်းၼႆယဝ်ႉ။ သီႇ ဢၢႆသူပ်းဢၢႆပၢၵ်ႇ တေမဵၼ်ယူႇတႃႇသေႇ။ ႁႃႈ လုပ်ႇတေၸဵဝ်းၽင်ႉ တေႁဵတ်းႁႂ်ႈလုပ်ႇႁဝ်းဢမ်ႇၵႅၼ်ႇဢမ်ႇၶႅင်လႆႈ။ ႁူၵ်း ၶႆမၼ်းပိၵ်ႉႁူးလွတ်ႇလိူတ်ႈလႄႈ ၸၢင်ႈႁဵတ်းႁႂ်ႈႁိူဝ်ႉငၢႆႈဢူၼ်ႈငၢႆႈ။ ၸဵတ်း ယွၼ်ႉႁႅင်းထၢတ်ႈၵိူဝ်ဝၢၼ်ႁႅင်းလႄႈ ထၢတ်ႈသူဝ်ႇတီႇယမ်ႇသုင်သေ ႁဵတ်းႁႂ်ႈမၢၵ်ႇလၼ်း ႁဵတ်းၵၢၼ်ၼိုၵ်းထိူင်းသေဢမ်ႇၵႃး တၢင်းၵိၼ်ဢႃႇႁႃႇရ ဢၼ်ႁဝ်းၵိၼ်ၵႂႃႇၼၼ်ႉၵေႃႈ တေၸၢင်ႈႁဵတ်းႁႂ်ႈလႅဝ်ယၢပ်ႇသေ ႁဵတ်းႁႂ်ႈထူၺ်ႈၸႂ်ယၢပ်ႇၼႆယဝ်ႉ။ မၢႆတွင်း ၼမ်ႉဢတ်းလူမ်း ၼမ်ႉၶူၵ်ႉ ဢမ်ႇၼၼ် ၼမ်ႉၵူဝ်ႇၵႃႇၵူဝ်ႇလႃႇၼႆႉ သင်ဝႃႈဢမ်ႇၵႆႉၵိၼ်သေ ၵိၼ်ပဵၼ်မၢင်မိူဝ်ႈမၢင်ပွၵ်ႈဝႆႉတႄႉ တေမီးၽွၼ်းလီမၼ်းမိူၼ်ၼင်ႇ ၼိုင်ႈ ၽွင်းမိူဝ်ႈႁဵတ်းၵၢၼ်ႁိူဝ်ႉလႅတ်ႇမႆႈသေ ၵိၼ်ပၼ်ၼမ်ႉၶူၵ်ႉ ၼမ်ႉၵူဝ်ႇၵႃႇၵူဝ်ႇလႃႇ ဢိုၵ်းသွင်ဢိုၵ်းယဝ်ႉၸိုင် တေႁဵတ်းႁႂ်ႈၸိုၼ်ႈႁူၸိုၼ်ႈတႃ ပၢင်ႇႁူပၢင်ႇတႃၵႅပ်ႉၼိုင်ႈ။ သွင် တေၸွႆႈမိပ်ႇပၼ်တၢင်းၵိၼ်ဢႃႇႁႃႇရမၢင်ၸိူဝ်း ဢၼ်ႁဝ်းၵိၼ်ၵႂႃႇၼၼ်ႉယွႆႈ။ မၢႆတွင်း တီႈၼႆႈၼႆႉ သင်ဝႃႈၵိၼ်ၼမ်ၸိုင် ယႃႇဝႃႈတေၵႂႃႇမိပ်ႇပၼ်တၢင်းၵိၼ်ႁဝ်း ဢၼ်ႁဝ်းၵိၼ်ၵႂႃႇၼၼ်ႉ ႁႂ်ႈမၼ်းယွႆႈလႃႈ တေႁဵတ်းႁႂ်ႈလူမ်းၼႂ်းတွင်ႉႁဝ်းၼမ်ၶိုၼ်ႈမႃးထႅင်ႈသေ တေၸၢင်ႈႁဵတ်းႁႂ်ႈတွင်ႉႁဝ်းၵႆႈထႅင်ႈလူးၵွၼ်ႇ သင်ဝႃႈၵိၼ်ၼမ်။ သၢမ် ၽွင်းမိူဝ်ႈတႄႇၸႃႉလုၵ်ႉမႃး တႃၼွၼ်းဢမ်ႇပေႇလႄႈသင် ဢမ်ႇၼၼ် ႁဵတ်းၵၢၼ်ႁိူဝ်ႉႁႅင်းလႄႈသင် သင်ဝႃႈၵိၼ်ပၼ်ၼမ်ႉၶူၵ်ႉၸိုင် တေႁဵတ်းႁႂ်ႈတိုၼ်ႇတူဝ်တိုၼ်ႇၸႂ်လႅတ်းသႅဝ်းၸူဝ်ႈၶၢဝ်းၼႆယဝ်ႉ။ တႃႇတွင်း ၵူၼ်းႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ တၢင်းၵိၼ်ၵေႃႈဢမ်ႇမိူၼ်ၵၼ် တွင်ႈၵဵဝ်ႈၵေႃႈဢမ်ႇမိူၼ်ၵၼ် တၢင်းပဵၼ်ၵေႃႈတေဢမ်ႇသူႈမိူၼ်ၵၼ်။ ႁႂ်ႈဝႃႈၵိၼ်ၵူႈၵေႃႉ ပဵၼ်ၵူႈၵေႃႉၼႆၼၼ်ႉၵေႃႈ ဢမ်ႇဝႃႈလႆႈၼင်ႇၵဝ်ႇ။ ၵူၺ်းၵႃႈ သင်ၵေႃႈယဝ်ႉ သင်ဝႃႈမေႃၵိၼ်ၵေႃႈပဵၼ်ၽွၼ်းလီ ပေႃးဢမ်ႇမေႃၵိၼ် ၵိၼ်လူၼ်ႉၵိၼ်လိူဝ်ၼႃႇၵေႃႈ ၸၢင်ႈပၼ်ၽွၼ်းၶီၼႆ။ ယွၼ်ႉၼၼ် ၵိၼ်သင်ၵေႃႈ ႁႂ်ႈမီးသတိ ၵိၼ်ပၼ်တၢၼ်ႇ ဢၼ်မႅၼ်ႈတႃႇပၢႆးယူႇလီၸဝ်ႈၵဝ်ႇၼႆ ၶႂ်ႈတိုၵ်းသူၼ်းထိုင်ၼင်ႇၼႆၶႃႈ။ ယွၼ်ႉႁၼ်ဝႃႈ တေမီးၽွၼ်းလီတႃႇ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ၼႆလႄႈ ၸင်ႇလႆႈၵဵပ်းပိၼ်ႇသေ မႃးပိုၼ်ၽႄႈပၼ် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၵူႈၵေႃႉယူႇၶႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၸိူဝ်းၵႆႉၵိၼ်ၼမ်ႉၶူၵ်ႉ ၸွင်ႇမီးၽၢင်ႁၢင်ႈတၢင်းပဵၼ် ဢၼ်ၶႃႈႁဝ်းလၢတ်ႈမႃးပၢၼ်ၼိုင်ႈၼၼ်ႉၼႆ သင်ဝႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၵိၼ်ယဝ်ႉၼႆ ဢွၵ်ႇၽၢင်ႁၢင်ႈၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်တၢင်းႁၼ်ထိုင်ဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈႁဝ်းလႆႈဢိင်ဢဝ်မႃးတီႈ ၶွင်ႇၶၢဝ်ႇ ဝီႇတီႇဢူဝ်ႇၾႅတ်ႉ ဢွၵ်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ သင်ဝႃႈ ဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီတႃႇ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ယူႇၸိုင် ပိူဝ်ႈတႃႇတေမီးဝီႇတီႇဢူဝ်ႇထႅင်ႈမႂ်ႇမႂ်ႇၼၼ်ႉ ယႃႇလိုမ်းၶဝ်ႈမႃးတိတ်းတၢမ်း လၢႆႉ သျႄး ပၼ်ၶွင်ႇၶၢဝ်ႇ ယွတ်ႈဢိၼ်းၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။